ၸမ်ပၢႆလီတႄႉဢေႃႈဝႃႈႁေ။ လွင်ႈတူင်ႉၼိုင်ၸိူင်ႉၼႆ ဢိင်တရေႇၼိမ်မၼ်ႈၸိူင်ႉၼႆ မိူၼ်ၵႂၢင်ၶမ်းၼႂ်းထိူၼ်ႇလူင်ၼၼ်ႉယဝ်ႉ။ ယေႃးၶိင်းမႃးၶႃႈ ၸဝ်ႈမုၼိ၊ ယေႃးၶိင်းမႃးလိုဝ်ႈတႂ်ႈႁူမ်ႈမႆႉၵွၼ်ႇ။ ဢၢပ်ႈတေပဵၼ်ၽူႈမီးတၢင်းႁူႉယႂ်ႇတႄႉဢိူဝ်ႈၼႆ။ ပဵၼ်ၸဝ်ႈသိတ်ႉထၢတ်ႈ ဢမ်ႇၸႂ်ႈႁိုဝ်လႃႇၼႆ။ သိတ်ႉထၢတ်ႈ ဢၼ်ၸီႉပၼ်တၢင်းႁဝ်းၽိတ်းၼၼ်ႉႁႃႉ။ ၸဝ်ႈသမ်ႉၶိုၼ်းမႃးႁႃႁဝ်းႁဵတ်းသင်လႃႇ။ ၵဝ်ၸဝ်ႈထူပ်းသဵၼ်ႈတၢင်းဢွၵ်ႇမူၼ်ႉပူၼ်ႉလွတ်ႈယဝ်ႉ။ ၵဝ်ၸဝ်ႈၽုၺ်ႇလႆႈတိုၵ်းတၢင်းသိူဝ်းလူင်ၼၼ်ႉယဝ်ႉ။ ၼႂ်းမၼ်းမီးၶူဝ်းပူၺ်ႈတွၼ်ႈတႃႇၵူႈၵေႃႉ။ ၵဝ်တေပူၵ်းတိုၼ်ႇပၼ်ၸိူဝ်းဢၼ်ပႆႇမီးသတိ ႁႂ်ႈပေႃးမီးသတိ လႄႈ ပၢၵ်ႈပၼ်ဢၼ်ငိုပ်ႈတၼ်ၼၼ်ႉ။ ၵူၼ်းဢၼ်ဢမ်ႇၵျၢင်ႉၵမ်တုၵ်ႉၵရၸရိယႃႇသေ လႆႈတြႃးတႄႉ ဢမ်ႇၸႂ်ႈယူဝ်ႉ။ ၸဝ်ႈၵိၼ်ၶဝ်ႈၽၵ်းသေ ႁဵတ်းၵေႃႉၵူၼ်းဝၢၼ်ႈၵူၼ်းသူၼ်ၸိူဝ်းၼၼ်ႉၵွၼ်ႇ။ ၵဝ်ၸဝ်ႈယၢမ်ႈလၢတ်ႈယဝ်ႉ။ တေႃႈလဵဝ် ၵဝ်ၸဝ်ႈလႆႈပဵၼ်တူၼ်ႈယိူဝ်ႈ။ တေႃႈလဵဝ်ၼႆႉ ၵဝ်ၸဝ်ႈပဵၼ်တွၼ်ႈတႃႇၵူၼ်းၵူႈၵေႃႉယဝ်ႉ။ ၵူႈလွင်ႈၸိုၼ်ႈၸၢင်ႇလီယဝ်ႉ။ မၼ်းႁၢင်ႈလီ ပွင်ႇၸႂ်ငၢႆႈ လႄႈ တိုဝ်းၵမ်ငၢႆႈ။ ၵဝ်ဢမ်ႇၸႂ်ႈသိတ်ႉထၢတ်ႈယဝ်ႉ ၵွၼ်းတိင်ႇၺႃႉဢိူၺ်း။ ဢဝ်သၢႆတႃသၢၼ်ႇပိင်ႇၺႃႇၸဝ်ႈသေတူၺ်းလႄႈ။ ၶႃႈတပႄးႁဝ်း တိုၵ်ႉဝူၼ်ႉႁၼ်လုၵ်ႈဢွၼ်ႇၵေႃႉၼၼ်ႉယူႇ။ ၶႃႈလႆႈသပ်းလႅင်းတီႈပွင်ႇၶေႃႈၵႂၢမ်းဢၼ်ဝႃႈဢူမ်။ ၵူၺ်းၵႃႈ မိူဝ်ႈၼႆႉ ၸဝ်ႈႁဝ်းလႆႈႁပ်ႉတၢင်းႁူႉဢၼ်သုင်သုတ်း ပဵၼ်ၵၢၼ်ပႆတၢင်းလတ်းဢၼ်ယိင်ႈယႂ်ႇ။ ၶႃႈလႆႈပႆၽိတ်းတၢင်း ယွၼ်ႉၵုမ်ႇၽိုၵ်းတူဝ်ၸႂ် ဢမ်ႇပွင်ႇၸႂ်ၸဝ်ႈႁဝ်းလႆႈ။ ၵူၼ်းၶႂ်ႈႁူႉလၢႆၵေႃႉ မႃးၸုၵ်းႁူမ်ႈၵၼ်ယူႇတီႈတၢင်းၽႄ ၵမ်ႈၼမ်ၵေႃႈၵႂႃႇတၢင်းၽိတ်း။ ပေႃးၸဝ်ႈၶႂ်ႈပူၼ်ႉၸၼ်ႉၼႆႉ ပေႃးၼႆၸိုင် ၸဝ်ႈတေလႆႈဝၢင်းပႅတ်ႈၸႂ်ဢတ်ႉတသေၵွၼ်ႇ။ မၼ်းယၢပ်ႇ။ မၼ်းငၢႆႈ။ မၼ်းငၢႆႈၼႃႇ။ မၼ်းမိူၼ်ၼင်ႇႁဝ်းသွပ်ႉလပ်းၵႂႃႇ။ ပေႃးႁဝ်းမိုၼ်းတႃမႃးၵေႃႈ ႁဝ်းတေႁူႉဝႃႈ ႁဝ်းလႆႈတိုၼ်ႇယဝ်ႉ။ ၸဝ်ႈႁဝ်းတေၽုၵ်ႇသွမ်ႈတၢင်းႁူႉဝႆႉၼႂ်းလေႃးၵၼႆႉ။ ပေႃးၵူၼ်းႁဝ်းၶႂ်ႈပွင်ႇၸႂ် လွင်ႈယူႇငၢႆႈၵိၼ်လူမ် တေဢမ်ႇလႆႈဝႆႉၸႂ်မၢၼ်ႇယႂ်ႇ မႃႇၼၽႅၼ်သုင်၊ တေဢမ်ႇလႆႈၵိူဝ်းၽီ၊ တေဢမ်ႇလႆႈပေႉၵိၼ်တူဝ်ၸႂ်ပိူၼ်ႈ၊ တေဢမ်ႇလႆႈဢဝ်ၸႂ်ပိူၼ်ႈဝၢင်ႇသၢၵ်ႈ၊ ယႃႇယုမ်ႇလွင်ႈၽီသၢင်ၽၢၼ်ႇသၢင်း။ ယႃႇၵိၼ် ယႃႇပေၵိၼ်ဝႂ်မႆႉၼႆႉ၊ ဝႂ်မႆႉၼႆႉ မၼ်းမီးၵွင်ႉဢိူဝ်ႈ။ ဢဝ်ဢၼ်ၼႆႉလႄႈ ၵိၼ်လႄႈၼႆႉ။ ယွၼ်ႉမႅတ်ႉတႃႇၸဝ်ႈႁဝ်းယႂ်ႇလႄႈ ၸင်ႇယွမ်းမႃးႁႃႁဝ်း တႃႇတေၸႅၵ်ႇၽႄပၼ်တၢင်းႁူႉဢၼ်ၼႆႉ တႃႇၵူၼ်းၵူႈၵေႃႉ။ သဵၼ်ႈတၢင်းဢွၵ်ႇပူၼ်ႉတူင်ႇဝူင်းလူင်ၼႆႉ ႁဝ်းတေဢဝ်မၢၵ်ႇလေႃႉၼႆႉ ႁဵတ်းတီႈတႅၵ်ႈသေ ၸႅၵ်ႇၽႄပၼ်တႃႇၵူၼ်းၵူႈၵေႃႉ။ တၢင်းႁူႉဢၼ်ၵဝ်ၸဝ်ႈ လႆႈတူဝ်ထူပ်းသေႁၼ်မႃးၼၼ်ႉ ၵဝ်တေၸႅၵ်ႇၽႄပၼ်သူၸဝ်ႈ။ ၼိူဝ်သဵၼ်ႈတၢင်းၼႆႉ ၸိူဝ်းသူတေပဵၼ်တပႄးၸုပ်ႈဢွၼ်တၢင်း။ လႆႈဝႃႈၵုသူဝ်ႇႁဝ်းလီတႄႉယဝ်ႉၶႃႈ။ လွင်ႈဢမ်ႇႁူႉၼႆႉ ႁဵတ်းႁႂ်ႈပဵၼ်တုၵ်ႉၶ ယိင်ႈဢမ်ႇႁူႉယိင်ႈၶႅၼ်းၶမ်ၸႂ်။ လေႃးၽ တေႃးသ မေႃးႁ လွင်ႈသီႈၵႄႉၵၼ် လွင်ႈတၢင်းၵူဝ် ၸိူဝ်းၼႆႉ ပဵၼ်ငဝ်ႈႁၢၵ်ႈၶွင်လွင်ႈဢမ်ႇႁူႉ။ မႃႇယႃႇၽၢမ်းတႃ ဢၼ်ၸၼ်ဢဝ်ၸႂ်ႁဝ်းၼၼ်ႉ မၼ်းမီးသွင်ၽၢႆႇ။ ႁႂ်ႈယူႇၼႂ်းၵၢင် မိူၼ်ၸိူင်ႉၼင်ႇလၢဝ်ၶူင်း။ ယႃႇႁႂ်ႈတူဝ်ၸႂ်ဢိုပ်းယၢၵ်ႈ ၵူၺ်းၵႃႈတေဢမ်ႇလႆႈၸွမ်းၸႂ်ၵိလေႇသႃႇ။ တေလႆႈၸုၵ်းမၼ်ႈၼႂ်းၵၢင်။ ပေႃးႁူႉထိုင် လွင်ႈႁုၵ်ႉႁၢႆႉမႃႇယႃႇယွၵ်ႇၸႂ်ၼၼ်ႉၸိုင် လွင်ႈၶမ်ၸႂ်ၵေႃႈတေယူတ်းႁၢႆၵႂႃႇ။ ႁဝ်းတေႁူႉႁၼ် လွင်ႈတၢင်းႁၵ်ႉလႄႈ ယွမ်းႁပ်ႉမၼ်းလႆႈ။ ပၢႆးဝူၼ်ႉသွင်လွင်ႈၼႆႉ မၼ်းမိူၼ်ၵၼ်ၵူၺ်း။ ပေႃးမီးပၢႆးဝူၼ်ႉလီၵေႃႈ ႁဝ်းတေဢမ်ႇၸင်းၽႂ်လႆႈယဝ်ႉ။ ပဵၵ်ႉသမ်ႉဝႃႈပိူၼ်ႈႁဵတ်းႁၢႆႉတီႈႁဝ်း ႁဝ်းၵေႃႈတေဢမ်ႇမီးၸႂ်ၸင်းၶဝ်။ ႁဝ်းဢမ်ႇၸင်းၶဝ်ၵူၺ်းဢမ်ႇၵႃး ႁဝ်းယင်းတေလဵပ်ႈႁဵၼ်းတူၺ်းၵူၼ်းၵေႃႉၼၼ်ႉ ဝႃႈမီးဢီႈသင်ႁုတ်ႉမၼ်းဝႆႉၼႂ်းလေႃးၵီႇ။ ပေႃးၽၵ်းတူတၢင်းႁူႉၽုၺ်ႇယဝ်ႉၸိုင် ပုၼ်ႈတႃႇႁဝ်းၼႆႉ တေၵိုတ်းလိူဝ်ဝႆႉတၢင်းဢီးလူဢၼ်လဵဝ်ၵူၺ်းယဝ်ႉ။ တၢင်းဝူၼ်ႉၼႆႉ ၸၢင်ႈပဵၼ်မႃႇယႃႇၽၢမ်းတႃၼႂ်းသမႃႇထိႁဝ်း။ ႁႂ်ႈမေႃဢဝ်ပၺ်ႇၺႃႇသေ ထတ်းသၢင်ယူင်းတူၺ်းၵွၼ်ႇ ၸင်ႇတေႁူႉဝႃႈ တၢင်းဝူၼ်ႉၼႆႉ မီးၼႂ်းတူဝ်ၵူၼ်းႁဝ်းၵူႈၵေႃႉ လႄႈ မၼ်းၸၢင်ႈႁဵတ်းႁႂ်ႈႁဝ်းထၢင်ႇၽိတ်းထၢင်ႇပိူင်ႈၼႂ်းၸၢတ်ႈပၢၼ်။ ၵူၼ်းႁဝ်းၼႆႉ ၵွပ်ႈဢႃႇယုင်ႇသေ ၸၢင်ႈပဵၼ်ၵႂႃႇၵူႈၸိူဝ်ႉၵူႈလွင်ႈ။ လေႃးၽ လွင်ႈၸႂ်ႁွႆႈၸပ်း လႄႈ လွင်ႈၶႂ်ႈလႆႈၶႂ်ႈပဵၼ်ၸိူဝ်းၼၼ်ႉ မတ်ႉႁဝ်းဝႆႉ။ တူင်ႇဝူင်း လွင်ႈတၢင်းၵိူတ်ႇ လႄႈ လွင်ႈတၢင်းထဝ်ႈ လွင်ႈတၢင်းၸဵပ်း လႄႈ လွင်ႈတၢင်းတၢႆ ႁဵတ်းႁႂ်ႈတၢင်းဝူၼ်ႉ ထင်လိုၵ်ႉဝႆႉယူႇၼႂ်းၸႂ်ႁဝ်း ၽင်လိုၵ်ႉလိုၵ်ႉ ဢမ်ႇဢွၵ်ႇၵႂႃႇတၢင်းလႂ်လႆႈ။ လူဝ်ႇတႅပ်းပႅတ်ႈ လွင်ႈၽၢမ်းတႃၼၼ်ႉ ႁႂ်ႈလႆႈသေၵွၼ်ႇ။ မိူဝ်ႈႁဝ်းဢွၵ်ႇပူၼ်ႉတီႈလွင်ႈၽၢမ်းတႃလႆႈ ၸၢတ်ႈပၢၼ်ႁဝ်းၸင်ႇတေလွတ်ႈလႅဝ်း လႄႈ တေဢမ်ႇၺႃးၶင်ထႅင်ႈ။ ပေႃးဝႃႈမီး သီႇလ သမႃႇထိ လႄႈ ပိၺ်ႇၺႃႇ ဢရိယသၸ်ႉၸႃႇၼႆႉ ပဵၼ်လွင်ႈတႄႉ။ ၶေႃႈၼိုင်ႈ ပေႃးၵိူတ်ႇမႃးၵေႃႈ တၢင်းတုၵ်ႉၶ တေၸပ်းၸွမ်းႁွမ်းပႆႁဝ်း မိူၼ်ၵေႃႉငဝ်း။ ၶေႃႈသွင် လွင်ႈတၢင်းဢၼ်ႁဵတ်းႁႂ်ႈပဵၼ်တုၵ်ႉၶ ပဵၼ်လွင်ႈၵမ်မၼ်ႈဝႆႉသေဢၼ် ဢၼ်ဢမ်ႇယွမ်းပွႆႇ။ တီႈတႄႉမၼ်း ဢမ်ႇမၼ်ႈၵိုမ်းသင် လၢႆးၵႄႈလိတ်ႈမၼ်းသမ်ႉပဵၼ်။ ၶေႃႈသၢမ် ဢၼ်လမ်ႇလွင်ႈ ႁဝ်းတေလႆႈပွင်ႇၸႂ်လွင်ႈတုၵ်ႉၶၼၼ်ႉသေၵွၼ်ႇ။ ႁႂ်ႈၸုၵ်းမၼ်ႈၼိူဝ်သဵၼ်ႈတၢင်းသၢႆၵၢင် လွင်ႈသင်ၵေႃႈယဝ်ႉ ဢၼ်ၶဝ်ႈမႃးၸူးႁဝ်းၼၼ်ႉ ဢမ်ႇဝႃႈပဵၼ်လွင်ႈလီႁိုဝ် ပဵၼ်လွင်ႈၸႃႉၵေႃႈယႃႇ ႁႂ်ႈယၼ်မၼ်ႈယူႇၼႂ်းၵၢင်ပႅၼ်ပေႇသွင်ၽၢႆႇ။ ၶေႃႈသီႇ တုၵ်ႉၶတၢင်းလူင်ၼႆႉ တေတႅၵ်ႇႁၵ်းၵႂႃႇၼိူဝ်သဵၼ်ႈတၢင်းၼႆႉသေ သူၸင်ႇတေဢွၵ်ႇပူၼ်ႉလွတ်ႈလႆႈဢေႃႈ။ ၼႆႉပဵၼ်သဵၼ်ႈတၢင်းၸိူင်ႉႁိုဝ်ၶႃႈ။ ၼႆႉပဵၼ်သဵၼ်ႈတၢင်းမၵ်ႉၵၢင်ႇပႅတ်ႇပႃး။ ပေႃးပူၼ်ႉသဵၼ်ႈတၢင်းၼႆႉယဝ်ႉ ပိၺ်ႇၺႃႇလီ တၢင်းဝူၼ်ႉလီ လၢတ်ႈၸႃလီ ႁဵတ်းလီ ႁႃလဵင်ႉသၢႆၸႂ်လီ မီးတၢင်းၶတ်းၸႂ်လီ မီးသတိလီ လႄႈ ၵမ်းလိုၼ်းမီးသမႃႇထိလီ။ ၵဝ်ၸဝ်ႈပဵၼ်ပုတ်ႉထ။ बुद्धं शरणं गच्छामि। ၵဝ်ၸဝ်ႈပဵၼ် သႃႇသၼႃႇ။ Dhammaṃ saraṇaṃ gacchāmi. သဵၼ်ႈတၢင်း ဢၼ်ၵဝ်ၸဝ်ႈႁူႉႁၼ် တေပဵၼ်သဵၼ်ႈတၢင်းလွတ်ႈလႅဝ်း တွၼ်ႈတႃႇဝေႇၼေယသတ်ႉတဝႃႇတင်းသဵင်ႈ။ Saṅghaṃ saraṇaṃ gacchāmi.